ၼႆႉၵေႃႈ လၵ်ႉၵႆႇၼႃႇ လူဝ်ႇ ၶိင်းၼၼ်ႉၵေႃႈ ယႃႇၵႃႈၸႂ်တိုၵ်ႉယၢင်ႈၵႆႇ ႁႂ်ႈၼွၼ်းလပ်းဝႆႉၼေႃႈ။ ဢၼ်ၼၼ်ႉလႄႈ မၼ်းလၵ်ႉၵႂႃႇဝႆႉ။ ဢၼ်ၼႆႉၵေႃႈ တိုၼ်း လူဝ်ႇဝႆႉယၢင်ႈၵႆႇ ယၢပ်ႇလီယၢပ်ႇဝၢၼ် ပဵၼ်ၼၼ်ႉ တိုၵ်ႉၼွၼ်းလပ်းလႆႈၼေႃႈ၊ ပဵၼ်ႁဝ်းၼၼ်ႉ ၼွၼ်းလပ်းလႆႈၶႃႈၼႃႇ။ ၸိူဝ်းလႅၼ်ႈယွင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 ်ႈၵႂႃႇ တေၵႂႃႇလဵင်ႉတႆးၵေႃႉၵေႃႈယဝ်ႉ။ တႆးၵေႃႉလီၼႆႉ မိူၼ်ၼႆၶႃႈၼႃႇ။ ပိူၼ်ႈၼႆႉ ယႃႇပေလၵ်ႉၶႃႈၼႃႇ ဢၼ်ႁႅင်းၶႃႈၼႃႇ။ ၼႆႉ မႃးလဵင်ႉၵၼ်ၼႆၶႃႈၼႃႇ။ ၼၼ်ႉ မႃးၽိတ်းမႅင်ႇၵၼ်ၼႆၼေႃႈ။ ၼႆႉ ၽႃႈၼမ်ၶီႈလိမ်ႈသိူဝ်းၼႆႉၶႃႈၼႃႇ။ ယူႇၸွမ်းၵၼ် မေႃႁၵ်ႉၵၼ်ၸိူင်ႉၼႆၶႃႈၼႃႇ။ ၶိင်းၼႆႉတႄႉ ဢမ်ႇႁူႉဝၢၼ်ႈႁူႉမိူင်းဢႃႈ ၼွၼ်းလပ်း ၵႆႇလႆႈပိူၼ်ႈၵိၼ်ၵႂႃႇၼႃႇ။ ၸႂ်ႈဢၼ်ထႅင်ႈၵေႃႉၵႂႃႇၵႂႃႇ လႄႈၵၼ်ၵႂႃႇၼႆၶႃႈၼေႃႈ။ ငွႆႈ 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 ပိူၼ်ႈယွမ်းလႆႈတိတ်းႁူဝ်ၼၼ်ႉ။ တေလူဝ်ႇ မၼ်းငွႆႈၵႂႃႇ ၵွႆးၼၼ်ႉ ႁၼ်လႆႈသုၵ်ႉသၵ်ႉမူတ်းယဝ်ႉၼႃႇ။ မၼ်းပႆႇတိုၼ်ႇၶႃႈၼႃႇ မၼ်းၼူၵ်ႇၵႂႃႇၸႃႉၼေႃႈ။ လုၵ်ႉၵမ်းလႄႈမၼ်း ၵႂႃႇပပ်ႉၵႅမ်ႁိုဝ် လုၵ်ႉ ႁၼ်လႆႈထူဝ်းၼမ်မႃးတႄႉ ႁၼ်ဢဝ်ဝႆႉၵေႃႈမႃးတႄႉ ၵႆႇၵိုတ်းသွင်ပွၵ်ႈတႄႉ ႁၼ်ၼိူဝ်ႉၵႆႇပိူၼ်ႈ ႁၼ်ဢဝ်ၶႃႈၼႃႇ မႃးတႄႉ ၶႂ်ႈႁူႉၵေႃႈ မႃးတႄႉ ၸၢမ်းဝၢင်းဝႆႉတူၺ်းထႅင်ႈ ၸွင်ႇတေမီးၶဝ်မႃး တေမႃးဢဝ်ထႅင်ႈၼႆၶႃႈၼေႃႈ။ ပႆႇလူႁႃႁႅၼ်းၼေႃႈ။ တႆးၵေႃႉၼႆႉ မၼ်းမီးတင်းတႆးၵေႃႉလီလႄႈဢမ်ႇလီၶႃႈၼႃႇ။ ၼႆႉမိူၼ်ၸိူင်ႉတီႈႁဝ်းႁၼ်ၼႆႉၼေႃႈ ၵေႃႉလီၵေႃႉဢမ်ႇလီၶႃႈၼႃႇ။ ၵမ်းၼႆႉၼၼ်ႉ ၸႂ်ႉတႆးၵေႃႉ ၵေႃႉၵမ်းလိုၼ်းၼႆႉၵႂႃႇ ၵမ်းၼႆႉတႄႉ ႁူႉၶီမၼ်းၵႃႈ ၼၼ်ႉၶႃႈ။ တူၺ်းၼႆႉ တူၺ်းတၢင်းၼွၵ်ႈတႄႉ ဢမ်ႇႁူႉၼေႃႈ၊ တွင်ႈတူၺ်းတီႈတၢင်းႁဵတ်းၼႆႉၶႃႈၼႃႈ။ ၼၼ်ႉ ၵေႃႉၼႆႉၵႂႃႇတႄႉ ဢမ်ႇႁူႉ လႆႈပဵၼ်ႁၢင်ႈမၼ်း ဢမ်ႇႁူႉၶႃႈၼႃႈ။ ၼၼ်ႉ ၵႂႃႇဢၼ်ၼႆႉလႆႈႁူႉ ပေႃးဝႃႈမၼ်းပဵၼ်ၵူၼ်းပပ်ႉၵႅမ်ၶိင်းၼၼ်ႉဝႆႉၼၼ်ႉ တူၺ်း မီးၽႃႈလွတ်ႈၽေးၼႆၶႃႈၼေႃႈ။ မီးၽႃႈ ၼၼ်ႉ တိုၵ်ႉၸႂ်ႉၵႂႃႇၼႆတီႈၶႃႈၼႃႈ။ တူၺ်း တူၺ်းလူး ၼၼ်ႉ ၶိင်းၼၼ်ႉၼႃႈ။ ၼၼ်ႉၼႃႇ ၸၢင်ႈယၢမ်းမတ်ႉၶဝ်ဢၼ်ၼၼ်ႉၼႃႇ တူၺ်းလူး။ ၼႆႉ တႆးၵေႃႉ မီးတင်းတႆးၵေႃႉလီ တႆးၵေႃႉမီး ပဵၼ်ပိုင်ႈၺႃးၸိူင်ႉၼႆ တေၶႃႈၼႃႇ။ တူၺ်း ၼၼ်ႉ ပႆလဵၼ်ႈပႆ ယႃႇဝႃႈတေၵႂႃႇၸွႆႈ မႆႈၵွႆၶီႈမႃးၼႆတႄႉ ယၢမ်ႈ ၼၼ်ႉ တၢႆၼႄႈၼႄႈလႄႈ။